မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းယုမ်ႇယမ်။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉပိူဝ်ႈသင်လႄႈဢမ်ႇမၢၵ်ႈမီး၊ ယွၼ်ႉပိူဝ်ႈသင်လႄႈဢမ်ႇပဵၼ်သထေး၊ ယွၼ်ႉၵေႃႈပိူဝ်ႈသင်လႄႈဢမ်ႇမီးဢႃႇၼႃႇဢမ်ႇၼၢတ်ႈ၊ ယွၼ်ႉၵေႃႈပိူဝ်ႈသင်ဢမ်ႇႁၢင်ႈလီ၊ ႁဵတ်းသင်လႄႈၵိူတ်ႇမႃးၸၢတ်ႈၼႆႉ ပေႉတုၵ်ႉၶ ပေႉမႃးယၢပ်ႇၽိုတ်ႇ၊ ႁဵတ်းသင်လႄႈၽဝၸၢတ်ႈပၢၼ် ဢမ်ႇမိူၼ်ပိူၼ်ႈၼေႃႈ လႄႈၸိူဝ်းၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ယွၼ်ႉၵေႃႈပိူဝ်ႈသင်လႄႈမၼ်းပဵၼ်ၸိူင်ႉၼၼ်ၼႆၶႃႈ။ လိူဝ်သေၼၼ်ႉ မၢင်ၵေႃႉၼႆႉၶႃႈၼႃႇ ယေႃးၵႃႇတၢင်းပဵၼ်ၼႆႉ ဢမ်ႇၽၢတ်ႇတူဝ်သေပွၵ်ႈၼေႃႈ ၵမ်းပဵၼ်မဵဝ်းပဵၼ်မဵဝ်းႁဵတ်းၼႆၶႃႈ။ ၼႂ်းတွၼ်ႈၼႆႉၼႆႉၼႆ ၶႃႈႁဝ်းမီးၶေႃႈၵႂၢမ်းတွပ်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ၶႂ်ႈယွၼ်းထၢမ်ပီႈၼွင်ႉၶႃႈဝႃႈ ၸွင်ႇပီႈၼွင်ႉၶႃႈ မီးလွင်ႈတၢင်းယုမ်ႇယမ် ၵဵဝ်ႇၵပ်းလူၺ်ႈလွင်ႈဝူတ်ႈၵၢမ်ႇႁိုဝ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇဢႃႇၸၢၼ်ႇလၵ်း ႁူဝ်ရႃႇထိပတီႇၼႆၶႃႈ လႆႈဢွၵ်ႇမႃးလၢတ်ႈၼႄဝႃႈ လွင်ႈႁဵတ်းတၢင်းသၢင်ႈၵူႈသမ်ႇသႅၼ်းပိူင် ဝူတ်ႈဝဵၼ်းၵၢမ်ႇၵူႈသမ်ႇသႅၼ်းပိူင် ဢၼ်ႁဝ်းၶႃႈႁူပ်ႉထူပ်းၺႃးယူႇၼႆႉ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ လုၵ်ႉမႃးတီႈလွင်ႈႁဵတ်းတၢင်းသၢင်ႈႁဝ်းၶႃႈၵူၺ်းၼႆၶႃႈ။ လႄႈၵူၼ်းတီႈဢၼ်ဢမ်ႇမိူၼ်ၸၢႆးၶႃႈၼေႃႈ တင်ႈတႄႇၵိူတ်ႇမႃးပဵၼ်လုၵ်ႈဢွၼ်ႇ ပဵၼ်ၵူၼ်းၼုမ်ႇ တေႃႇပေႃးထိုင်မီးၼႃႈႁေႃတေႃႇႁိူၼ်းဝႃႈသင်ဝႃႈၸိူင်ႉၼႆၵေႃႈ ဢမ်ႇမိူၼ်ၸၢႆး ၼႃႈတႃၵေႃႈဢမ်ႇႁၢင်ႈလီ ငိုၼ်းၵေႃႈဢမ်ႇမီး လိူဝ်သေၼၼ်ႉၵူၺ်းဢမ်ႇၵႃး ၵမ်းၵမ်းပဵၼ်တႂ်ႈပဵၼ်ၼိူဝ် ၽိဝ်ၼိူဝ်ႉၼင်ၵေႃႈဢမ်ႇႁၢင်ႈလီ ဢလူဝ်း ႁဵတ်းသင်လႄႈသမ်ႉပေႃးဢမ်ႇမိူၼ်ပိူၼ်ႈလႄႈၸိူင်ႉၼႆၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ ၶေႃႈထီႉၼိုင်ႈၶႃႈ ၵူၼ်းတီႈဢၼ်ဢႃႇယုပွတ်းၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈၼႆ ၵႆႉႁဵတ်းတီႈတူဝ်သတ်းၶႃႈၼေႃႈ ၶႃႈတူဝ်ၶႃႈၸႂ် ၶႅမ်တူဝ်သတ်းဝႃႈသင်ဝႃႈၸိူင်ႉၼႆဢေႃႈ။ ၶေႃႈထီႉသွင် ၵူၼ်းတီႈဢၼ်ဢႃႇယုယိုၼ်းယၢဝ်းၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ႁၵ်ႉသႃသိၼ် ဢမ်ႇႁႅမ်တူဝ်သတ်း ဢမ်ႇၶႃႈတူဝ်ၶႃႈၸႂ် ဢမ်ႇပေႉၵိၼ်တူဝ်သတ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းႁႃႉ သတ်ႉတဝႃႇႁႃႉ တူဝ်မီးၸႂ်တင်းသဵင်ႈၼႆၶႃႈ။ ၶေႃႈထီႉသၢမ် ၵူၼ်းတီႈဢၼ်မီးယေႃးၵႃႇတၢင်းပဵၼ်ၼမ်ၶႃႈၼေႃႈ ၵမ်းပဵၼ်မဵဝ်း ၵမ်းဢမ်ႇယူႇလီ ပဵၼ်တႂ်ႈပဵၼ်ၼိူဝ် ႁဵတ်းၼႆလူင်ယူႇတိၵ်းတိၵ်းၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၶႃႈတူဝ်ၶႃႈၸႂ် ပေႉၵိၼ်ပိူၼ်ႈ ၶီႇၼိၵ်ႉတဵၵ်းတဵင်ပိူၼ်ႈ ၼိၵ်ႉၸၢၵ်ႈပိူၼ်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈထီႉသီႇၶႃႈ ၵူၼ်းတီႈဢၼ်မီးယေႃးၵႃႇတၢင်းပဵၼ်ဢေႇၼၼ်ႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်မီးၼမ်ႉၸႂ်မႅတ်ႉတႃႇၵရုၼႃႇ ဢမ်ႇၶီႇၼိၵ်ႉတဵၵ်းတဵင် ဢမ်ႇပေႉၵိၼ် ဢမ်ႇႁဵတ်းတီႈၽႂ် ဢမ်ႇၼိၵ်ႉၸၢၵ်ႈၽႂ်ၼႆၶႃႈ။ ၶေႃႈထီႉႁႃႈ ၵူၼ်းတီႈဢၼ်ၵိူတ်ႇမႃးၽိဝ်ၼိူဝ်ႉၼင်ႁၢင်ႈလီဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းဢမ်ႇမီးတေႃးသမေႃးႁၶႃႈ ပဵၼ်ၵူၼ်းမီးၼမ်ႉၸႂ်လီ။ ၵူၼ်းတီႈဢၼ်ၵိူတ်ႇမႃးၽိဝ်ၼိူဝ်ႉၼင်ဢမ်ႇႁၢင်ႈလီၶႃႈၼေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းၸႂ်ၸႃႉၸႂ်လမ် တေႃးသယႂ်ႇ ၸႂ်ပိတ်းၸႂ်ပွတ်းၼႆၶႃႈ။ ၶေႃႈထီႉၸဵတ်းၶႃႈ ၵူၼ်းတီႈဢၼ်မီးဢႃႇၼႃႇဢမ်ႇၼၢတ်ႈဢေႇၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်မီးၸႂ်ၶီႈၵေႉႁႄႉတႃတီႈပိူၼ်ႈ။ မၢင်ၵေႃႉၼႆႉ ႁၼ်ပိူၼ်ႈလႆႈလီလႆႈပဵၼ် မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႆ ၶဝ်ဢမ်ႇယူႇလႆႈ ၶဝ်ၶီႈၵေႉပိူၼ်ႈႁႅင်းၼႃႇၸိူင်ႉၼႆၼေႃႈ။ ၵူၼ်းတီႈဢၼ်ၵိူတ်ႇမႃးမီးဢႃႇၼႃႇဢမ်ႇၼၢတ်ႈၼမ်ၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ဢမ်ႇမီးၼမ်ႉၸႂ်ၶီႈၵေႉႁႄႉတႃၽႂ် ဢမ်ႇမီးၼမ်ႉၸႂ်ဝူၼ်ႉပိူဝ်ႈတႃႇတေၵႂႃႇယႃႉၽဝၸၢတ်ႈပၢၼ်လႄႈ ဢၼႃႇၵၢတ်ႈလွင်ႈမုင်ႈမွင်းၽႂ်ၼႆၶႃႈ။ ၶေႃႈထီႉၵဝ်ႈ ၵူၼ်းတီႈဢၼ်ဢမ်ႇမီးသင် ပဵၼ်ၵူၼ်းၵွတ်ႇၵူၼ်းၽၢၼ်ၶႃႈၼေႃႈ ႁဵတ်းၵၢၼ်ယူႇၵေႃႈ ဢမ်ႇၵဵပ်းငိုၼ်းလႆႈ ဢမ်ႇမၢၵ်ႈဢမ်ႇမီးလႆႈသေပွၵ်ႈၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ဢမ်ႇမီးၼမ်ႉၸႂ် ဢမ်ႇမီးမႅတ်ႉတႃႇၵရုၼႃႇ ဢမ်ႇယိုၼ်ႈဢမ်ႇမႅင်ႇပိူၼ်ႈ ဢမ်ႇဝႃႈတေပဵၼ်တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ဝႃႈၸိူင်ႉၼႆၶႃႈ။ တွၼ်ႈတႃႇၵူၼ်းတီႈဢၼ်မၢၵ်ႈမီးလီပဵၼ်ၼၼ်ႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်မီးၼမ်ႉၸႂ်မႅတ်ႉတႃႇၵရုၼႃႇ ယိုၼ်ႈမႅင်ႇတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်းပိူၼ်ႈ ၸွမ်းၼင်ႇၸဝ်ႈၵဝ်ႇပွင်ပဵၼ်လႆႈၼႆၶႃႈ။ ၶေႃႈထီႉ 11 ၵူၼ်းတီႈဢၼ်ၵိူတ်ႇမႃးၺႃး ပေႃႈမႄႈၽၢၼ် ဢမ်ႇမၢၵ်ႈဢမ်ႇမီးဢီႈသင်ၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပဵၼ်ၵူၼ်းလိူင်ႇ ၵူၼ်းၸိူင်း ၵူၼ်းသမ်ႇ ၵူၼ်းဢမ်ႇမီးလွင်ႈတၢင်းယဵင်ႇငႄႈ ဝႃႈတေပဵၼ်လွင်ႈပၢႆးဝူၼ်ႉ လွင်ႈလၢတ်ႈလွင်ႈၸႃ လွင်ႈႁဵတ်းတၢင်းသၢင်ႈ လိူင်ႇၸိူင်း ဢမ်ႇမီးပၵ်းဢမ်ႇမီးပိူင်ၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉ 12 ၶႃႈ ၵူၼ်းတီႈဢၼ်ၵိူတ်ႇမႃးၺႃး ၼႃႈႁေႃတေႃႇႁိူၼ်းဢၼ်လီ ၶိူဝ်းႁိူၼ်းလီ ၶိူဝ်းႁိူၼ်းၶိုၼ်ႈယႂ်ႇမႂ်ႇသုင် ၶိူဝ်းမၢၵ်ႈၶိူဝ်းမီးသထေးလူင်ၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းဢၼ်ဢမ်ႇလိူင်ႇဢမ်ႇၸိူင်း ပဵၼ်ၵူၼ်းဢမ်ႇသမ်ႇ ပဵၼ်ၵူၼ်းဢၼ်ဢူၼ်ႈၼူၼ်း မီးလွင်ႈတၢင်းယဵင်ႇငႄႈ မီးပၵ်းမီးပိူင်ၼႆၶႃႈ။ ၶေႃႈထီႉ 13 ၵူၼ်းတီႈဢၼ်မီးပိင်ႇၺႃႇဢေႇ ၵူၼ်းဢမ်ႇမီးပိင်ႇၺႃႇၼၼ်ႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၶၢၼ်ႉႁဵၼ်းၶၢၼ်ႉသွၼ် ႁဵတ်းၼႆၼေႃႈ။ ပေႃးဝႃႈမီးၶိင်ႇၶၢဝ်းယၢမ်းတၼ်းၵေႃႈ တေထွမ်ႇၵႂၢမ်းတူၺ်းၸိူင်း ၵိၼ်ၵျေႃႇလေႃႇၵွၵ်း လႄႇလၢဝ်းလဵၼ်ႈတႂ်ႈလဵၼ်ႈၼိူဝ် ႁဵတ်းၸိူင်ႉၼႆၶႃႈ။ ပဵၼ်ၵူၼ်းတီႈဢမ်ႇသူင်လဵပ်ႈႁဵၼ်းၼႆၶႃႈဢေႃႈ။ ၵူၼ်းတီႈဢၼ်မီးပိင်ႇၺႃႇယႂ်ႇ ပိင်ႇၺႃႇလူင် ပိင်ႇၺႃႇၽၢႆၼၼ်ႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ပဵၼ်ၵူၼ်းလႆႈၸႂ်ႁဵၼ်းႁူႉ တူၺ်းလိၵ်ႈတူၺ်းလၢႆး တူၺ်းၶၢဝ်ႇတူၺ်းငၢဝ်း တူၺ်းသင်ၵေႃႈ မိူၼ်ၼင်ႇဝႃႈ ႁဵၼ်းႁူႉယူႇတႃႇသေႇ။ ပေႃးယဝ်ႉၵေႃႈ ပဵၼ်ၵူၼ်းမီးၼမ်ႉၸႂ်မဵတ်ႉတႃႇၵရုၼႃႇ ၵမ်ႉထႅမ်ပၢႆးပိင်ႇၺႃႇ ႁႃလူႇတၢၼ်းၵမ်တႅမ်ႈ ဝႃႈပပ်ႉဝႃႈ မိူၼ်ၼင်ႇဝႃႈ သၢင်ႈႁူင်းႁဵၼ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ဢၼ်ၵဵဝ်ႇၵပ်းလူၺ်ႈလွင်ႈပိင်ႇၺႃႇၸိူင်ႉၼႆၼေႃႈ ၶဝ်လႆႈႁဵတ်းသၢင်ႈၵုသူဝ်ႇတၢင်းလီ ဢၼ်ၼႆႉဝႆႉၸိူင်ႉၼႆလႄႈ ႁဵတ်းႁႂ်ႈပိင်ႇၺႃႇလီ။ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်း ႁူဝ်ၵူၼ်းမၢင်ၵေႃႉၼႆႉ ဢွၵ်ႇဢေႃဝႆႉၼႃႇၶႃႈၼေႃႈ။ သွၼ်ၵမ်းလဵဝ်ၵူၺ်းၵေႃႈ ႁူႉယဝ်ႉ တွင်းယဝ်ႉ လႅတ်းယဝ်ႉ ၽၢႆယဝ်ႉ ၸိူင်ႉၼႆၼႆႉ။ မၢင်ၵေႃႉၼႆႉ ဢလူၺ်း သွၼ်ဝႃႈသွၼ် ႁဵၼ်းဝႃႈႁဵၼ်း ႁိုဝ်ၵေႃႈ မၼ်းလႆလႃးလႃး ႁဵတ်းၸိူင်ႉၼႆ ပိင်ႇၺႃႇထိူင်း ပိင်ႇၺႃႇထိူင်းၼႃႇၼႆႉ တေလႆႈဝႃႈၼႆ။ ဢၼ်ၼႆႉၶႃႈ ပေႃးဢဝ်တၢင်းယုမ်ႇယမ်ဝႃႈတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈၸိူင်ႉၼႆၼႆၶႃႈဝႃႈၼႃႇ။ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ ၶႂ်ႈႁႂ်ႈၵူႈၵေႃႉၶဝ်ႈၸႂ် လႄႈ တွင်းဝႆႉဝႃႈၼႆ ဢၼ်ၼႆႉတႄႉၵေႃႈ မၼ်းပဵၼ်လွင်ႈတၢင်းယုမ်ႇယမ် ပေႃးဝႃႈဢဝ်ပၢႆးသၢႆႈဝႃႈၼႆၵေႃႈ မၼ်းၵေႃႈပဵၼ်ၸိူင်ႉၼႆတႄႉၶႃႈလႃႇၼေႃႈ။ ႁဝ်းၶႃႈႁဵတ်းၸိူင်ႉႁိုဝ် ႁဝ်းၶႃႈၵေႃႈတေလႆႈႁပ်ႉၸိူင်ႉၼၼ်ၵူၺ်း။ ၼမ်ႉၸႂ်ႁဝ်းၶႃႈပဵၼ်ႁိုဝ် ႁဝ်းၵေႃႈတေလႆႈႁပ်ႉၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ႁဝ်းႁဵတ်းသၢင်ႈၸိူင်ႉႁိုဝ်ဝႆႉၵေႃႈ လွင်ႈႁဵတ်းလွင်ႈသၢင်ႈႁဝ်းၼၼ်ႉၼႃႇၶႃႈ မၼ်းၵေႃႈတေပဵၼ်ဝူတ်ႈဝဵၼ်းၵၢမ်ႇၶွင်ႁဝ်းၼႆၶႃႈၼေႃႈ။ ၵၢမ်ႇဢၼ်ဝႃႈၼႆႉ ဝူတ်ႈဝဵၼ်းၵၢမ်ႇဢၼ်ဝႃႈၼႆႉ မၼ်းမီးဢၼ်လီလႄႈဢမ်ႇလီ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရၢတ်ႉဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈႁူႉၼႂ်းဝၼ်းမိူဝ်ႈၼႆႉယဝ်ႉၶႃႈၼေႃႈ မၼ်းၵေႃႈဢမ်ႇတူၵ်းလိုၼ်းၼႆၶႃႈၼႃႇ။ တွၼ်ႈတႃႇၽူႈလႂ်ၽႂ်တီႈမီးၽဝၸၢတ်ႈပၢၼ်တီႈလီတဵမ်ထူၼ်ႈယူႇယဝ်ႉ ၸၢတ်ႈၼႆႉၵေႃႈ ႁူမ်ၸူမ်းၸွမ်းၶႃႈ။ ၼင်ႇႁိုဝ်တေလီယဝ်ႉလီထႅင်ႈၵေႃႈ သိုပ်ႇၶတ်းၸႂ်ၵႂႃႇထႅင်ႈၶႃႈၼေႃႈ။ တွၼ်ႈတႃႇၽူႈလႂ်ၽႂ်တီႈဝႃႈ ဢလူၺ်း ၵိူတ်ႇမႃးၸၢတ်ႈၼႆႉ ပဵၼ်မႃးၵၢမ်ႇႁၢႆႉ ငိုၼ်းၵေႃႈဢမ်ႇမီး ၽၢင်ၵေႃႈဢမ်ႇႁၢင်ႈလီ ပၢႆးယူႇလီၵေႃႈဢမ်ႇၶႅမ်ႉ ပိင်ႇၺႃႇၵေႃႈဢမ်ႇမီး ဝႃႈႁၢင်ႈဝႃႈၼႆၵေႃႈ ယႃႇပေၸႂ်လဵၵ်ႉၶႃႈၼႃႇ။ ၵေႃႈပေႃးဝႃႈႁဝ်းၶႃႈလႆႈႁပ်ႉလႆႈႁူႉယဝ်ႉၼႆ ၶတ်းၸႂ်ႁဵတ်းသၢင်ႈတၢင်းလီၵႂႃႇ ၸွမ်းၼင်ႇတီႈဢၼ်ဝႃႈမႃးၼႆႉၼႆ ယုမ်ႇယမ်ဝႃႈ မိူဝ်းၼႃႈၼႆႉ မၼ်းတေလီမႃးလီမႃး ဢၼ်လီၸိူဝ်းၼႆႉၵေႃႈ တေၸွမ်းမႃးယူႇ ဝႃႈၼင်ႇၼႆၼႆၶႃႈၼေႃႈ။ ၽဝၸၢတ်ႈပၢၼ်ႁဝ်းၶႃႈၼႆႉ မၼ်းတေၸၢင်ႈလႅၵ်ႈလၢႆႈလႆႈ မၼ်းတေလႅၵ်ႈလၢႆႈလႆႈ ဢမ်ႇလႅၵ်ႈလၢႆႈလႆႈ လႅၵ်ႈလၢႆႈၵႂႃႇတၢင်းလႂ် ဢၼ်ဝႃႈၼႆႉ ယူႇတီႈပၢႆးဝူၼ်ႉလႄႈ လွင်ႈႁဵတ်းတၢင်းသၢင်ႈႁဝ်းၶႃႈၵူၺ်း လႄႈ ပီႈၼွင်ႉၶႃႈ ယႃႇပေၸႂ်လဵၵ်ႉဝႃႈ ႁဝ်းၵိူတ်ႇမႃးၸၢတ်ႈၼႆႉ ႁဝ်းၵၢမ်ႇႁၢႆႉလႄႈ ႁဝ်းတေၵၢမ်ႇႁၢႆႉတႃႇသေႇယူႇ မၼ်းၸိုဝ်ႈၶႃႈၼေႃႈ။ ၵဵဝ်ႇၸႃႇတႃႇႁဝ်းလႄႈ ၸိူဝ်းၼႆႉ မၼ်းၵေႃႈလႅၵ်ႈလၢႆႈယူႇတႃႇသေႇ မၼ်းလႅၵ်ႈလၢႆႈၸွမ်းပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈႁဝ်းၼၼ်ႉယဝ်ႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။